လႆႈသုင်ၶႃႈ။ ၵူၼ်းႁဝ်းဢၼ်ၵႆႉၺႃးပိူၼ်ႈယွၵ်ႇလႅၼ်ၼၼ်ႉ မီးယူႇသၢမ်ၵေႃႉၼႆဝႃႈ။ ၼႂ်းသၢမ်ၵေႃႉၼၼ်ႉ ပဵၼ်သင်လၢႆလၢႆၼႆၸိုင် ႁဝ်းမႃးလဵပ်ႈႁဵၼ်းၵႂႃႇတူၺ်းၸွမ်းၵၼ်။ Number one, a person who is prone to pity ၵေႃႈပဵၼ်ၵေႃႉဢၼ်ၵူၼ်းဢၼ်မေႃဢၢၼ်းၼႃႇပိူၼ်ႈၼႃႇ မေႃၵဵင်ႇၸႂ်ပိူၼ်ႈၼႃႇၼၼ်ႉၵေႃႈ ၵႆႉၺႃးထုၵ်ႇယွၵ်ႇလႅၼ်ၼႆယူႇ။ ႁဝ်းမႃးတူၺ်းၵႃႈၼႆႉ တေပဵၼ်ဢၼ်တႄႉယူႇ။ မၢင်ပွၵ်ႈၼႆႉ ႁဝ်းဢၢၼ်းၼႃႇပိူၼ်ႈၼႃႇသေ ႁဝ်းဢမ်ႇႁတ်းလၢတ်ႈ ႁဝ်းဢမ်ႇႁတ်းဝႃႈ ႁဝ်းၵဵင်ႇၸႂ်ပိူၼ်ႈပူၼ်ႉၵျၢမ်းၼႃႇ။ ပိူၼ်ႈသမ်ႉဢဝ်လွင်ႈတၢင်းဢၼ်ႁဝ်းမေႃၵဵင်ႇၸႂ်ပိူၼ်ႈၼႃႇ မေႃဢၢၼ်းၼႃႇပိူၼ်ႈၼႃႇၼၼ်ႉ ဢဝ်ႁဵတ်းတိုဝ်ႉတၢင်းလီသေ ပိူၼ်ႈယွၵ်ႇလႅၼ်ႁဝ်း။ ၸိူင်ႉၼႆၵေႃႈ မီးတင်းၼမ်။ ဢၼ်ထုၵ်ႇလီၵဵင်ႇၸႂ်ၼၼ်ႉၵေႃႈ ၵဵင်ႇၸႂ်လႆႈယူႇ။ ၵူၺ်းဢၼ်ဢမ်ႇထုၵ်ႇလီၵဵင်ႇၸႂ် ဢမ်ႇလီဢၢၼ်းၼႃႇၼၼ်ႉၵေႃႈ ယႃႇပေၵဵင်ႇၸႂ်ၼႆ။ ပေႃးႁဝ်းၵဵင်ႇၸႂ်ပိူၼ်ႈၵျၢမ်းၼႃႇၵေႃႈ ႁဝ်းၵႆႉၺႃးလွင်ႈထုၵ်ႇယွၵ်ႇလႅၼ်။ ၶေႃႈထီႉသွင်ၼႆႉ a person with great musical talent ၼႆႉၵေႃႈ မၢႆၵႂၢမ်းဝႃႈ ၵူၼ်းဢၼ်မေႃၸႂ်တိတ်းႁွႆႈၵျၢမ်းၼၼ်ႉ။ လွင်ႈဢၼ်ၼႆႉ ၼႂ်းတၢင်းႁၵ်ႉၼၼ်ႉ ႁဝ်းတေၵႆႉလႆႈႁၼ်ၵၼ်ယူႇ။ ယွၼ်ႉႁဝ်းၸႂ်တိတ်းႁွႆႈၵျၢမ်းၼႃႇသေ ၸဝ်ႈၵဝ်ႇလႆႈၸဵပ်းၸႂ် ၸဝ်ႈၵဝ်ႇလႆႈတိူဝ်ႉၸႂ်။ ႁူႉယူႇဝႃႈ ၶဝ်လႅၼ်ႁဝ်းၵႂႃႇယဝ်ႉ ႁဝ်းတတ်းၸႂ်လႆႈ ၼိူဝ်လွင်ႈၸႂ်ၸပ်းႁွႆႈၼိူဝ်ၶဝ်ပူၼ်ႉႁႅင်းၼၼ်ႉသေ ႁဝ်းၵုမ်ႇလႆႈႁၵ်ႉၶဝ်ယူႇ။ ၸႂ်တိတ်းႁွႆႈၼႆႉ ဢမ်ႇလီမီးႁႃႉ ဢမ်ႇၸႂ်ႈ လီမီးယူႇ။ ၵွပ်ႈပိူၼ်ႈႁဵတ်းလႆႈၼိူဝ်ႁဝ်း ပိူၼ်ႈယႃႉၼမ်ႉၸႂ်ႁဝ်းၼႆၸိုင် ႁဝ်းလူဝ်ႇလႆႈဢွၵ်ႇမႃးတီႈၼၼ်ႈႁႂ်ႈလႆႈ။ ၶေႃႈထီႉသၢမ်ၼႆႉ trustworthy ၼၼ်ႉၵေႃႈပဵၼ်ၵေႃႉဢၼ်မေႃယုမ်ႇယမ်ပိူၼ်ႈငၢႆႈ။ ၵၢၼ်ယုမ်ႇယမ်ငၢႆႈၼႆႉ မၼ်းတေႁဵတ်းႁႂ်ႈပိူၼ်ႈလႅၼ်ႁဝ်းငၢႆႈ။ ပိူၼ်ႈလႅၼ်ႁဝ်းၼၼ်ႉ ဢမ်ႇၸႂ်ႈတၢင်းၽိတ်းပိူၼ်ႈၼႆဝႃႈ။ ၵူၺ်းၵႃႈ ဢၼ်ႁဝ်းၵႂႃႇယုမ်ႇပိူၼ်ႈၼၼ်ႉၵူၺ်း ပဵၼ်တၢင်းၽိတ်းႁဝ်းၼၼ်ႉယူႇ။ ႁဝ်းလူဝ်ႇလႆႈမေႃတူၺ်းၶိုၼ်းတူဝ်ၸဝ်ႈၵဝ်ႇဝႃႈ ၶေႃႈၵႂၢမ်းဢၼ်ပိူၼ်ႈလၢတ်ႈၼႆႉ ၸွင်ႇဢၢပ်ႈပဵၼ်လႆႈႁႃႉ ဢမ်ႇပဵၼ်လႆႈႁႃႉ။ ႁဝ်းလူဝ်ႇလႆႈမေႃဢဝ်ၺၢၼ်ႇႁဝ်းသေ မေႃတႅပ်းတတ်း။ ၶႃႈဝူၼ်ႉဝႃႈ ၶလိပ်ႉဢၼ်ၼႆႉ တေပၼ်တၢင်းႁူႉပီႈၼွင်ႉၶဝ်သေၼၼ်ႉယူႇ။ ၶႃႈႁဝ်း ၸဝ်ႈဢွင်ႇတၢၼ်း မႂ်ႇသုင်ၵူႈၵေႃႉၶႃႈ။